မႂ်ႇသုင် မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 51 ယဝ်ႉၶႃႈ။ ၵ ႁွႆ ၼ ၽႅတ်ႈ သဵင်ဢွၵ်ႇမၼ်းတေဝႃႈႁိုဝ် ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်လွႆးလွႆးၶႃႈ။ ၵ ႁွႆ ၼ ၽႅတ်ႈ ၵွၼ်၊ ၵ ႁွႆ ၼ ၽႅတ်ႈ ယၵ်း ၵွၼ်ႇ၊ ၵ ႁွႆ ၼ ၽႅတ်ႈ ယၵ်းၸမ်ႈ ၵွၼ်ႈ၊ ၵ ႁွႆ ၼ ၽႅတ်ႈ ၸမ်ႈၼႃႈ ၵွၼ်း၊ ၵ ႁွႆ ၼ ၽႅတ်ႈ ၸမ်ႈတႂ်ႈ ၵွၼ်ႉ၊ ၵွၼ် ၵွၼ်ႇ ၵွၼ်ႈ ၵွၼ်း ၵွၼ်ႉ။ ၶ ႁွႆ ၼ ၽႅတ်ႈ ၶွၼ်၊ ၶ ႁွႆ ၼ ၽႅတ်ႈ ယၵ်း ၶွၼ်ႇ၊ ၶ ႁွႆ ၼ ၽႅတ်ႈ ယၵ်းၸမ်ႈ ၶွၼ်ႈ၊ ၶ ႁွႆ ၼ ၽႅတ်ႈ ၸမ်ႈၼႃႈ ၶွၼ်း၊ ၶ ႁွႆ ၼ ၽႅတ်ႈ ၸမ်ႈတႂ်ႈ ၶွၼ်ႉ၊ ၶွၼ် ၶွၼ်ႇ ၶွၼ်ႈ ၶွၼ်း ၶွၼ်ႉ။ င ႁွႆ ၼ ၽႅတ်ႈ ငွၼ်၊ င ႁွႆ ၼ ၽႅတ်ႈ ယၵ်း ငွၼ်ႇ၊ င ႁွႆ ၼ ၽႅတ်ႈ ယၵ်းၸမ်ႈ ငွၼ်ႈ၊ င ႁွႆ ၼ ၽႅတ်ႈ ၸမ်ႈၼႃႈ ငွၼ်း၊ င ႁွႆ ၼ ၽႅတ်ႈ ၸမ်ႈတႂ်ႈ ငွၼ်ႉ၊ ငွၼ် ငွၼ်ႇ ငွၼ်ႈ ငွၼ်း ငွၼ်ႉ။ ၸ ႁွႆ ၼ ၽႅတ်ႈ ၸွၼ်၊ ၸ ႁွႆ ၼ ၽႅတ်ႈ ယၵ်း ၸွၼ်ႇ၊ ၸ ႁွႆ ၼ ၽႅတ်ႈ ယၵ်းၸမ်ႈ ၸွၼ်ႈ၊ ၸ ႁွႆ ၼ ၽႅတ်ႈ ၸမ်ႈၼႃႈ ၸွၼ်း၊ ၸ ႁွႆ ၼ ၽႅတ်ႈ ၸမ်ႈတႂ်ႈ ၸွၼ်ႉ၊ ၸွၼ် ၸွၼ်ႇ ၸွၼ်ႈ ၸွၼ်း ၸွၼ်ႉ။ သ ႁွႆ ၼ ၽႅတ်ႈ သွၼ်၊ သ ႁွႆ ၼ ၽႅတ်ႈ ယၵ်း သွၼ်ႇ၊ သ ႁွႆ ၼ ၽႅတ်ႈ ယၵ်းၸမ်ႈ သွၼ်ႈ၊ သ ႁွႆ ၼ ၽႅတ်ႈ ၸမ်ႈၼႃႈ သွၼ်း၊ သ ႁွႆ ၼ ၽႅတ်ႈ ၸမ်ႈတႂ်ႈ သွၼ်ႉ၊ သွၼ် သွၼ်ႇ သွၼ်ႈ သွၼ်း သွၼ်ႉ။ ၺ ႁွႆ ၼ ၽႅတ်ႈ ၺွၼ်၊ ၺ ႁွႆ ၼ ၽႅတ်ႈ ယၵ်း ၺွၼ်ႇ၊ ၺ ႁွႆ ၼ ၽႅတ်ႈ ယၵ်းၸမ်ႈ ၺွၼ်ႈ၊ ၺ ႁွႆ ၼ ၽႅတ်ႈ ၸမ်ႈၼႃႈ ၺွၼ်း၊ ၺ ႁွႆ ၼ ၽႅတ်ႈ ၸမ်ႈတႂ်ႈ ၺွၼ်ႉ၊ ၺွၼ် ၺွၼ်ႇ ၺွၼ်ႈ ၺွၼ်း ၺွၼ်ႉ။ တ ႁွႆ ၼ ၽႅတ်ႈ တွၼ်၊ တ ႁွႆ ၼ ၽႅတ်ႈ ယၵ်း တွၼ်ႇ၊ တ ႁွႆ ၼ ၽႅတ်ႈ ယၵ်းၸမ်ႈ တွၼ်ႈ၊ တ ႁွႆ ၼ ၽႅတ်ႈ ၸမ်ႈၼႃႈ တွၼ်း၊ တ ႁွႆ ၼ ၽႅတ်ႈ ၸမ်ႈတႂ်ႈ တွၼ်ႉ၊ တွၼ် တွၼ်ႇ တွၼ်ႈ တွၼ်း တွၼ်ႉ။ ထ ႁွႆ ၼ ၽႅတ်ႈ ထွၼ်၊ ထ ႁွႆ ၼ ၽႅတ်ႈ ယၵ်း ထွၼ်ႇ၊ ထ ႁွႆ ၼ ၽႅတ်ႈ ယၵ်းၸမ်ႈ ထွၼ်ႈ၊ ထ ႁွႆ ၼ ၽႅတ်ႈ ၸမ်ႈၼႃႈ ထွၼ်း၊ ထ ႁွႆ ၼ ၽႅတ်ႈ ၸမ်ႈတႂ်ႈ ထွၼ်ႉ၊ ထွၼ် ထွၼ်ႇ ထွၼ်ႈ ထွၼ်း ထွၼ်ႉ။ ၼ ႁွႆ ၼ ၽႅတ်ႈ ၼွၼ်၊ ၼ ႁွႆ ၼ ၽႅတ်ႈ ယၵ်း ၼွၼ်ႇ၊ ၼ ႁွႆ ၼ ၽႅတ်ႈ ယၵ်းၸမ်ႈ ၼွၼ်ႈ၊ ၼ ႁွႆ ၼ ၽႅတ်ႈ ၸမ်ႈၼႃႈ ၼွၼ်း၊ ၼ ႁွႆ ၼ ၽႅတ်ႈ ၸမ်ႈတႂ်ႈ ၼွၼ်ႉ၊ ၼွၼ် ၼွၼ်ႇ ၼွၼ်ႈ ၼွၼ်း ၼွၼ်ႉ။ ပ ႁွႆ ၼ ၽႅတ်ႈ ပွၼ်၊ ပ ႁွႆ ၼ ၽႅတ်ႈ ယၵ်း ပွၼ်ႇ၊ ပ ႁွႆ ၼ ၽႅတ်ႈ ယၵ်းၸမ်ႈ ပွၼ်ႈ၊ ပ ႁွႆ ၼ ၽႅတ်ႈ ၸမ်ႈၼႃႈ ပွၼ်း၊ ပ ႁွႆ ၼ ၽႅတ်ႈ ၸမ်ႈတႂ်ႈ ပွၼ်ႉ၊ ပွၼ် ပွၼ်ႇ ပွၼ်ႈ ပွၼ်း ပွၼ်ႉ။ ၽ ႁွႆ ၼ ၽႅတ်ႈ ၽွၼ်၊ ၽ ႁွႆ ၼ ၽႅတ်ႈ ယၵ်း ၽွၼ်ႇ၊ ၽ ႁွႆ ၼ ၽႅတ်ႈ ယၵ်းၸမ်ႈ ၽွၼ်ႈ၊ ၽ ႁွႆ ၼ ၽႅတ်ႈ ၸမ်ႈၼႃႈ ၽွၼ်း၊ ၽ ႁွႆ ၼ ၽႅတ်ႈ ၸမ်ႈတႂ်ႈ ၽွၼ်ႉ၊ ၽွၼ် ၽွၼ်ႇ ၽွၼ်ႈ ၽွၼ်း ၽွၼ်ႉ။ မ ႁွႆ ၼ ၽႅတ်ႈ မွၼ်၊ မ ႁွႆ ၼ ၽႅတ်ႈ ယၵ်း မွၼ်ႇ၊ မ ႁွႆ ၼ ၽႅတ်ႈ ယၵ်းၸမ်ႈ မွၼ်ႈ၊ မ ႁွႆ ၼ ၽႅတ်ႈ ၸမ်ႈၼႃႈ မွၼ်း၊ မ ႁွႆ ၼ ၽႅတ်ႈ ၸမ်ႈတႂ်ႈ မွၼ်ႉ၊ မွၼ် မွၼ်ႇ မွၼ်ႈ မွၼ်း မွၼ်ႉ။ ယ ႁွႆ ၼ ၽႅတ်ႈ ယွၼ်၊ ယ ႁွႆ ၼ ၽႅတ်ႈ ယၵ်း ယွၼ်ႇ၊ ယ ႁွႆ ၼ ၽႅတ်ႈ ယၵ်းၸမ်ႈ ယွၼ်ႈ၊ ယ ႁွႆ ၼ ၽႅတ်ႈ ၸမ်ႈၼႃႈ ယွၼ်း၊ ယ ႁွႆ ၼ ၽႅတ်ႈ ၸမ်ႈတႂ်ႈ ယွၼ်ႉ၊ ယွၼ် ယွၼ်ႇ ယွၼ်ႈ ယွၼ်း ယွၼ်ႉ။ လ ႁွႆ ၼ ၽႅတ်ႈ လွၼ်၊ လ ႁွႆ ၼ ၽႅတ်ႈ ယၵ်း လွၼ်ႇ၊ လ ႁွႆ ၼ ၽႅတ်ႈ ယၵ်းၸမ်ႈ လွၼ်ႈ၊ လ ႁွႆ ၼ ၽႅတ်ႈ ၸမ်ႈၼႃႈ လွၼ်း၊ လ ႁွႆ ၼ ၽႅတ်ႈ ၸမ်ႈတႂ်ႈ လွၼ်ႉ၊ လွၼ် လွၼ်ႇ လွၼ်ႈ လွၼ်း လွၼ်ႉ။ ဝ ႁွႆ ၼ ၽႅတ်ႈ ဝွၼ်၊ ဝ ႁွႆ ၼ ၽႅတ်ႈ ယၵ်း ဝွၼ်ႇ၊ ဝ ႁွႆ ၼ ၽႅတ်ႈ ယၵ်းၸမ်ႈ ဝွၼ်ႈ၊ ဝ ႁွႆ ၼ ၽႅတ်ႈ ၸမ်ႈၼႃႈ ဝွၼ်း၊ ဝ ႁွႆ ၼ ၽႅတ်ႈ ၸမ်ႈတႂ်ႈ ဝွၼ်ႉ၊ ဝွၼ် ဝွၼ်ႇ ဝွၼ်ႈ ဝွၼ်း ဝွၼ်ႉ။ ႁ ႁွႆႈ ၼ ၽႅတ်ႈ ႁွၼ်၊ ႁ ႁွႆႈ ၼ ၽႅတ်ႈ ယၵ်း ႁွၼ်ႇ၊ ႁ ႁွႆႈ ၼ ၽႅတ်ႈ ယၵ်းၸမ်ႈ ႁွၼ်ႈ၊ ႁ ႁွႆႈ ၼ ၽႅတ်ႈ ၸမ်ႈၼႃႈ ႁွၼ်း၊ ႁ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ႁွၼ်ႉ၊ ႁွၼ် ႁွၼ်ႇ ႁွၼ်ႈ ႁွၼ်း ႁွၼ်ႉ။ ဢ ႁွႆႈ ၼ ၽႅတ်ႈ ဢွၼ်၊ ဢ ႁွႆႈ ၼ ၽႅတ်ႈ ယၵ်း ဢွၼ်ႇ၊ ဢ ႁွႆႈ ၼ ၽႅတ်ႈ ယၵ်းၸမ်ႈ ဢွၼ်ႈ၊ ဢ ႁွႆႈ ၼ ၽႅတ်ႈ ၸမ်ႈၼႃႈ ဢွၼ်း၊ ဢ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ဢွၼ်ႉ၊ ဢွၼ် ဢွၼ်ႇ ဢွၼ်ႈ ဢွၼ်း ဢွၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် တင်းသဵင်ႈၶႃႈ။